ဝၢႆးဝၢႆးၵႂႃႇယဝ်ႉ ဝႃႈၼႆသေတႃႉ တွၼ်ႈတႃႇၶႃႈႁဝ်းတႄႉၵေႃႈ ၵိုတ်းတီႈမၢႆတီႈတွင်းဝႆႉ တင်းၼမ်တင်းလၢႆ တွၼ်ႈတႃႇတေမႃးတေႃႉတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၶၢဝ်းတၢင်းၶႃႈႁဝ်းတႄႉၵေႃႈ မိူဝ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶဝ် ၵႂႃႇဝႆႈၵွင်းမူးထၢတ်ႈၽြႃးသၢႆၶိူဝ်း ဝၢၼ်ႈၵျွင်း ဢိူင်ႇၼွင်ဢႅပ်း ၸႄႈဝဵင်းမိူင်းသူႈႁဝ်းယူႇၼႆၶႃႈဢေႃႈ။ ၶၢဝ်းတၢင်းႁဝ်းၶႃႈတႄႉၵေႃႈ ယွၼ်ႉပိူဝ်ႈပဵၼ်ၶၢဝ်းႁႅင်ႈလႄႈ ၽုၼ်ႇမုၵ်ႉၽုၼ်ႇသၢႆးဢွၼ်ႇၵေႃႈ မိူၼ်ၼင်ႇဢၼ်ပီႈၼွင်ႉႁဝ်းၶဝ်လႆႈႁၼ်ၼႆႉယဝ်ႉၶႃႈ။ ပေႃးဝႃႈမႃးႁွတ်ႈမႃးထိုင်ယဝ်ႉ ပေႃးဢၼ်ၼႆၸိုင် ၽူႈမီးပုၼ်ႈၽွၼ်းၶဝ်ၸဝ်ႈၵေႃႈ ၸီႉၼႄပၼ်သဵၼ်ႈတႃႈသၢႆတၢင်း တီႈဝႆႉလူတ်ႉဝႆႉၵႃးႁဝ်းၶႃႈသေ ၶႃႈႁဝ်းၵေႃႈ တေမႃးထၢႆႇၼႄပၼ် ပီႈၼွင်ႉၸိူဝ်းဢၼ်မႃးႁွတ်ႈမႃးၽႅဝ်ထိုင် မၢင်ၸိူဝ်းၵေႃႈယုမ်ႉ မၢင်ၸိူဝ်းၵေႃႈသိူဝ်း ၸိူဝ်းမႃးၵေႃႈပႃးဝႃႇသၼႃႇ ၸေႇတၼႃႇ တွၼ်ႈတႃႇမႃးလူႇမႃးတၢၼ်းၼႆလႄႈ ၼႃႈယုမ်ႉတႃဝၢၼ် ႁင်းၽႂ်ႁင်းမၼ်း တႄႉတႄႉဝႃႈဝႃႈယူႇၶႃႈ။ ဢၼ်ၶႃႈႁဝ်းလႆႈမီးတိုဝ်ႉတၢင်းသေ လႆႈမႃးထၢႆႇပဵၼ်တီႈမၢႆတီႈတွင်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်းလူင် ယိၼ်းၸူမ်းလၢင် တႄႉတႄႉဝႃႈဝႃႈယူႇၶႃႈ။ ၵွပ်ႈပိူဝ်ႈပဵၼ်ၵွင်းမူးၵဝ်ႇၵႄႇ ဢၼ်ၶိုၼ်းမႄးၵုမ်းလုမ်းလႃးမႂ်ႇ မႂ်ႇႁႂ်ႈပေႃးၸိုၼ်ႈသႂ်လီၼႆလႄႈ ၽႂ်ၵေႃႈၶႂ်ႈမႃးလူႇ ၶႂ်ႈမႃးတၢၼ်းၼႆၶႃႈလူးၼေႃႈ။ ၵမ်းၵႅပ်ႉဢွၼ်ႇၼိုင်ႈၵူၺ်းၵေႃႈ ပီႈၼွင်ႉၼႆႉ ဢွၼ်ၵၼ်မႃးတင်းၼမ်တင်းလၢႆ ၶႂ်ႈမုင်ႈယဵမ်ႈႁၼ် ၵွင်းမူးထၢတ်ႈၸႅတ်ႈလူင်ႁဝ်းၶႃႈ ဢၼ်လႆႈၶိုၼ်းမႄးၵေႃႇၵုမ်းလုမ်းလႃးၼၼ်ႉ တႄႉတႄႉဝႃႈဝႃႈ ႁင်းၽႂ်ႁင်းမၼ်းယူႇ။ ပီႈၼွင်ႉတႆးႁဝ်းၶႃႈၼႆႉ ဢမ်ႇဝႃႈယူႇတီႈလႂ်မိူင်းလႂ် ဝႃႈၼႆသေတႃႉ ပေႃးမႃးသႂ်ႇၶူဝ်းတႆးဢွၼ်ႇယဝ်ႉ ပေႃးၼႆၸိုင် တိုၼ်းႁၢင်ႈလီၽႃႇငၢမ်းမႃး ႁင်းၽႂ်ႁင်းမၼ်းလႄႈ တင်းၵုပ်ႉၽိူင်းၵုပ်ႉယေႃးဢွၼ်ႇသေ မႃးသုပ်းသႂ်ႇ ပေႃးၼႆၸိုင် တၢင်းႁၢင်ႈလီဢွၼ်ႇ ပီႈၼွင်ႉတႆးႁဝ်းၼႆႉ ႁႃတီႈဝႃႈတီႈသႄႉတီႈၼႄး ပေႃးဢမ်ႇမီးယဝ်ႉၶႃႈၼေႃႈ။ မၢင်ၸိူဝ်းၵေႃႈ ပႃးတင်းလုၵ်ႈတင်းလၢၼ်သေ ၶတ်းၸႂ်ဢွၼ်ၵၼ်မႃးႁဵတ်းသၢင်ႈၵၢၼ်လီၵုသူဝ်ႇၼႆၼၼ်ႉၶႃႈၼႃႇၼေႃႈ။ ၸဝ်ႈတႃႇၼ ၸဝ်ႈၸႃႇၵ ၽူႈၵူၼ်းလဵဝ်ၶဝ်ၵေႃႈ ဢွၼ်ၵၼ်မႃးပႂ်ႉၸႃႇၵ လူႇတၢၼ်းပၼ် ပီႈၼွင်ႉၸိူဝ်းမႃးႁွတ်ႈမႃးၽႅဝ်ထိုင် တႄႉတႄႉဝႃႈဝႃႈသေ ၵွင်းမူးထၢတ်ႈၽြႃးသၢႆၶိူဝ်း ဝၢၼ်ႈၵျွင်း ဢိူင်ႇၼွင်ဢႅပ်း ၸႄႈဝဵင်းမိူင်းသူႈႁဝ်းၶႃႈၵေႃႈ ပဵၼ်ဢၼ်ႁၢင်ႈလီႁိူဝ်ႈႁိူင်းပိူင်းသႂ် တႃႇပီႈၼွင်ႉမႃးႁွတ်ႈမႃးထိုင် ပဵၼ်တီႈထွတ်ႈတီႈမျၢတ်ႈလူင် တီႈၵိူဝ်းယမ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း တႄႉတႄႉဝႃႈဝႃႈယူႇၶႃႈ။ ဢေႃႈၶႃႈ ၵမ်းၼႆႉ ၶႃႈႁဝ်းတေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးလူႇတူၺ်းၶႅပ်းႁိၼ်မၢႆတွင်း ပိုၼ်းၵွင်းမူးထၢတ်ႈၽြႃးသၢႆၶိူဝ်း ဝၢၼ်ႈၵျွင်း ဢိူင်ႇၼွင်ဢႅပ်း ၸႄႈဝဵင်းမိူင်းသူႈႁဝ်းၶႃႈ ၵႂႃႇၸွမ်းၵၼ်ယူႇၶႃႈဢေႃႈ။ ၼႆႉတႄႉၵေႃႈ တေပဵၼ်ၶႅပ်းႁိၼ်မၢႆတွင်းလူင် ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၶႃႈ ၵႂႃႇၼႂ်းဝၼ်းတႃႇမိူဝ်းၼႃႈ။ သင်ဝႃႈလုၵ်ႈလၢၼ်လိၼ်ႁဝ်းၶႃႈ လႆႈမႃးလူမႃးဢၢၼ်ႇတူၺ်း ပေႃးၼႆၸိုင် တေပဵၼ်ပိုၼ်းႁၢင်ႈလီလူင် ၵိုၵ်းၵႃႈၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်း တႄႉတႄႉဝႃႈဝႃႈယူႇၶႃႈ။ ပေႃးလႆႈငိၼ်းသဵင်သႅင်ႇၵွင်မွင်းတႆးႁဝ်းၶႃႈၼႆႉ ဢမ်ႇမေႃၵႃႈၼႆၵေႃႈ တိၼ်မိုဝ်းဢွၼ်ႇၼႆႉ သမ်ႉပေႃးလႄႇၶႂ်ႈယုၵ်ႉၸွမ်းယဝ်ႉၶႃႈလူးၼေႃႈ။ ပေႃးမေႃႁႄၵႃႈၸွမ်း ပေႃးၼႆၸိုင် ႁႃတီႈဝႃႈပေႃးဢမ်ႇမီးယဝ်ႉၶႃႈဢေႃႈၼႆ။ ပေႃးလႆႈငိၼ်းသဵင်သႅင်ႇၵွင်မွင်းတႆးႁဝ်းၶႃႈ ပေႃးၼႆၸိုင် ႁူဝ်ၸႂ်ၼႆႉ သမ်ႉပေႃးၶုၼ်ႇၵီႈၶုၼ်ႇၵီႈသိူဝ်းလူင်မႃး ႁင်းၵူၺ်းမၼ်း။ ၽႂ်ဢမ်ႇတၢပ်ႈႁွင်ႉၼႄ ၽႂ်ဢမ်ႇတၢပ်ႈၸူဝ်းၵေႃႈ တိုၼ်းၵျေႃႇတိုၼ်းသိူဝ်းလူင်မႃးၵမ်းလဵဝ်ယဝ်ႉၶႃႈၼႆ။ သင်ဝႃႈပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း လႆႈထွမ်ႇလႆႈငိၼ်းသဵင်ၶႃႈႁဝ်း မႃးႁွတ်ႈၽႅဝ်ထိုင်တီႈၼႆႈယဝ်ႉၶႃႈ ပေႃးၼႆၸိုင် ၶႅၼ်းတေႃႈ ပူတ်းပွႆႇဝၢင်းၶႂၢင်းပၼ်။ သင်ဝႃႈၶႃႈႁဝ်းလၢတ်ႈၽိတ်းလၢတ်ႈပိူင်ႈၵႂႃႇလႄႈသင် မီးတီႈယုပ်ႈတီႈယွမ်းလႄႈသင်ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ ယွၼ်ႉပိူဝ်ႈသဵင်ဢွၼ်ႇပႆႇဝၢၼ်ႁူလီထွမ်ႇမိူၼ်ပိူၼ်ႈလႄႈ မႃးႁွတ်ႈၽႅဝ်ထိုင်ထၢတ်ႈၽြႃးသၢႆၶိူဝ်းႁဝ်းၶႃႈၵေႃႈ တင်းတိုၵ်ႉမႃးလွမ်မုင်ႈမွင်းယွၼ်းသူးဝႃႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈသဵင်ဝၢၼ်ႁႂ်ႈလီထွမ်ႇ ၽႂ်လႆႈထွမ်ႇလႆႈငိၼ်းၵေႃႈ ႁႂ်ႈပေႃးမီးတၢင်းသိူဝ်းၸွမ်းၼႆသေ သူးတွင်းမုင်ႈမွင်းပႃးယူႇၶႃႈ။ ယွၼ်ႉပိူဝ်ႈဢွၼ်ၵၼ်ယိူင်းဢၢၼ်းဝႃႈ တေမႃးလူႇမႃးလွင်းမႃးႁဵတ်းၵၢၼ်လီၵုသူဝ်ႇၼႆၶႃႈလႄႈ မီးၵႃႈႁိုဝ်ၵေႃႈ ၸူၵ်းဢွၵ်ႇမႃးလူႇမႃးတၢၼ်း ႁႂ်ႈပေႃးပဵၼ်ၵၢၼ်လီၵုသူဝ်ႇ သိုပ်ႇၵႂႃႇၼႂ်းဝၼ်းတႃႇမိူဝ်းၼႃႈ ႁႂ်ႈပေႃးပူၼ်ႉသမ်ႇသရႃႇလူင်ၼႆႉ ၼႆၼၼ်ႉၶႃႈၼႃႇၼေႃႈ။ ၼႅတ်ႈဢွၼ်ၵၼ်ၶတ်းၸႂ်လူႇၶတ်းၸႂ်တၢၼ်း တႄႉတႄႉဝႃႈဝႃႈ ႁင်းၽႂ်ႁင်းမၼ်းယူႇၶႃႈ။ ဢေႃႈၶႃႈ ဢမ်ႇပေႃးႁိုင်ၵေႃႈ တေထိုင်ၶိင်ႇၶၢဝ်းယၢမ်း တၢင်ႇထီးၵွင်းမူးထၢတ်ႈၽြႃးသၢႆၶိူဝ်းႁဝ်းယဝ်ႉၶႃႈလႄႈ ၶႃႈႁဝ်းတေၵိုတ်းၵႂၢမ်းလၢတ်ႈၶႃႈႁဝ်းဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းသေ ပီႈၼွင်ႉႁဝ်းၶႃႈ ၸိူဝ်းဢွၼ်ၵၼ်မုင်ႈယဵမ်ႈတူၺ်းဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ဢွၼ်ၵၼ်ပႂ်ႉသႃႇထု ၸိူဝ်းဢမ်ႇႁွတ်ႈဢမ်ႇထိုင်ၼႆၵေႃႈ ဢွၼ်ၵၼ်သႃႇထု ဢၼုမေႃးတၼႃႇ ႁူမ်ၸူမ်းၸွမ်းၵၼ်ၵႂႃႇလႆႈယူႇၶႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇၼႆႉ တၢင်းၶၢဝ်ၶဝ်တႄႉၵေႃႈ တေႁွင်ႉဝႃႈ မႅင်းပူႇၼႆသေ မႃးလူႇမႃးဝႆႈၸွမ်းပိူၼ်ႈ ၼႂ်းဝၼ်းတၢင်ႇထီးၼၼ်ႉယူႇၶႃႈ။ ၽၢတ်ႇၵႂႃႇႁွတ်ႈထိုင်လႂ်ၵေႃႈ တိုၼ်းၸႂ်ထိုင်မိူင်းႁဝ်းယူႇတိၵ်း ဢၼ်ဝႃႈၼၼ်ႉတႄႉ ၶႃႈႁဝ်းတိုၼ်းယုမ်ႇယမ်မၼ်ႈၸႂ်ဝႆႉယူႇၶႃႈဢေႃႈ။ ၵႂႃႇၽႅဝ်ႁွတ်ႈထိုင်လႂ် ဝၢၼ်ႈလႂ်မိူင်းလႂ်သေၵေႃႈယဝ်ႉ ပေႃးလႆႈမႃးႁၼ်ၶိုၼ်း ဝၢၼ်ႈၵိူတ်ႇမိူင်းၼွၼ်း တီႈယူႇတီႈသဝ်းတူဝ်ၵဝ်ႇ ပေႃးၼႆၸိုင် တိုၼ်းမီးတၢင်းသိူဝ်းၸႂ် တႄႉတႄႉဝႃႈဝႃႈယူႇၶႃႈ။ ဝၢႆးသေတၢင်ႇထီး ၵွင်းမူးယဝ်ႉယႃႈ ၶႄႇၶႃႇလီငၢမ်းယဝ်ႉ ပေႃးၼႆၸိုင် ၸဝ်ႈတႃႇၼလူင်ၶဝ်ၸဝ်ႈ သြႃႇၸဝ်ႈလူင်ၶဝ်ၵေႃႈ ဢွၼ်ၵၼ်ပိုၼ်ၽူၼ်ငိုၼ်းၽူၼ်ၶမ်းလူင်းမႃးပၼ် ပီႈၼွင်ႉၸိူဝ်းမႃးပွႆးႁဝ်းၶႃႈ ႁႂ်ႈလႆႈၵဵပ်းဢဝ်မိူဝ်းၵူၵ်းၵၢႆႇ ပဵၼ်တီႈမၢႆတီႈတွင်းဝႆႉ တႄႉတႄႉဝႃႈဝႃႈ ႁင်းၽႂ်ႁင်းမၼ်းယူႇ။ ဢေႃႈၶႃႈ ဝၢႆးသေႁဝ်းၶႃႈ မုင်ႈယဵမ်ႈတူၺ်းဝီႇတီႇဢူဝ်ႇႁဝ်းၶႃႈ မႃးႁွတ်ႈၵႆယဝ်ႉ ပေႃးၼႆၸိုင် ႁဝ်းၶႃႈဢွၼ်ၵၼ်မႃးမိုတ်ႈၵိုဝ်းတူၺ်း ပီႈၸၢႆးတႅၼ်းၶိူဝ်းႁဝ်းၶႃႈ တေမႃးၵပ်းသိုပ်ႇပၼ်ၵႂၢမ်းမႂ်ႇ ဢၼ်လႆႈတႅမ်ႈဝႆႉၼၼ်ႉၼႆယူႇၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပီႈတႅၼ်းၶိူဝ်း မႃးတီႈလႂ်ၶႃႈ မိူဝ်ႈလဵဝ်ၼႃႇ။ ဢေႃႈၶႃႈ မႃးပွႆးဝၢၼ်ႈၵျွင်း ပွႆးတၢင်ႇထီးၶႃႈ မိူဝ်ႈၼႆႉ။ ဢေႃႈၶႃႈ ဢေႃႈၶႃႈ။ ဝၼ်းလိူၼ် 4 မူၼ်းၶႃႈ။ ဢေႃႈၶႃႈ။ ဝၼ်းမႅတ်ႈၶႃႈ။ ဢေႃႈၶႃႈ။ ၸွင်ႇယႃႇပၼ်ၵႂၢမ်းမႂ်ႇႁႃႉ ယိၼ်းၼႆဝႃႈၼႃႇ။ ဢေႃႈၶႃႈ ဢေႃႈၶႃႈ ၵႂၢမ်းမႂ်ႇၶႃႈ လႆႈဢွၵ်ႇဝႆႉ တိုၵ်ႉလႆႈ 15 ဝၼ်းၼႆၶႃႈၼေႃႈ။ ဢေႃႈၶႃႈ။ လႆႈပၼ်ႁႅင်းဢိတ်းၶႃႈ။ ဢေႃႈၶႃႈ ၸွႆႈသျႄး ၸွႆႈပိုၼ်ၽႄႈပၼ်ဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်။ ၼွင်ႉၼိုင်ႈၵႂၢမ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢူဝ်ႈ ၸႂ်လီတႅၵ်ႇၼႃႇၶႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉ ၶႃႈႁဝ်းသွၼ်လႅင်း မႃးယွၼ်းတူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ ၸိူဝ်းတူၺ်းဝီႇတီႇဢူဝ်ႇႁဝ်းၶႃႈ တင်းမူတ်းတင်းသဵင်ႈသေ ယွၼ်းသူင်ႇသင်ႇထိုင် ပီႈၼွင်ႉႁဝ်းၶႃႈ ႁႂ်ႈဢွၼ်ၵၼ်ယူႇလီမီးတၢင်းသိူဝ်းလႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ႁူဝ်ၼႆႉ မိုတ်ႈၵိုဝ်းၸမ်ၸႂ်ပၼ် ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ပေႃးႁၼ်ၵၼ်တီႈလႂ်ဝႃႈၼႆၵေႃႈ ၶႅၼ်းတေႃႈ တူင်ႉတၵ်ႉလၢတ်ႈတေႃႇ မႂ်ႇသုင်ၵၼ်ၶႃႈ။ မႂ်ႇသုင်ၶႃႈ။